ပဵၼ်ၼႂ်းမူႇသူၼ်မႃးၼႆႉယဝ်ႉ ဢၼ်ႁွမ်ႁွမ်ႁိုၼ်းႁိုၼ်း သမ်ႉပေႃးတိုၼ်းဝွတ်ႈဝၢႆး လႆႈပဵၼ် 3 လိူၼ်ပိင်းပိင်းၼႆႉ ႁွမ်သမ်ႉပေႃးၸွတ်ႇၵူႈၸွၵ်းၵူႈၸဵင်ႇၼႆႉ ပဵၼ်ၼႂ်းသူၼ်ႁႃးၼႆႉယဝ်ႉ သူဝႃႈ။ ၸႂ်ႈတႄႉယဝ်ႉ ပေႃးပဵၼ်ပေႃးၼႆ ႁႃးၵႂႃႇသွၵ်ႈလွင်ႈ လွင်ႈတူၺ်းၼေႃႈ။ ၵႂႃႇသွၵ်ႈလႄႈ သွၵ်ႈ ၵႂႃႇသွၵ်ႈ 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 ၵႂႃႇဢဝ်ၼႆၼေႃႈ။ သွၵ်ႈ ၵႂႃႇသွၵ်ႈၶိုၼ်း သွၵ်ႈ သွၵ်ႈၶိုၼ်း ဢဝ် ဢူၺ်း သွၵ်ႈတႄႉသွၵ်ႈဝႆႉလူး ၵႆႇၺႃး မွၵ်ႇတေတဝႃႇတႄႉၵမ်းၼႆႉ မွၵ်ႇတေတဝႃႇ ဢၼ်ၶၢဝ်ၶၢဝ်ၼႆႉၼၼ်ႉၼေႃႈ ႁွမ်ၼႃႇၶႃႈ ၽူဝ်မေးၵေႃႈ ဢဝ်မႃးဝႆႉတီႈႁိူၼ်းၶႃႈ ဢဝ်မႃးဝႆႉ ယဝ်ႉၶႃႈ မႂ်းဢလူဝ်းပျေႃႇၼႃႇ တၢင်ႇတေႁဵဝ်ႈမိူဝ်ႈလႂ်ၵေႃႈ ဢမ်ႇႁဵဝ်ႈ တၢင်ႇတေႁႅင်းမိူဝ်ႈလႂ်ၵေႃႈ ဢမ်ႇႁႅင်းဝႃႈ ပတ်ႉလႆႈယူႇ လႃႈ ထႅင်ႈ 3 လိူၼ် လႆႈ 6 လိူၼ်ယဝ်ႉၼေႃႈ။ ၵမ်းၼႆႉ လႆႈထႅင်ႈ 2 လိူၼ် လႆႈ 8 လိူၼ်ယဝ်ႉ။ ၶႃၽူဝ်မေးဝႃႈ ၵႃႈလႃႈ မၼ်းပဵၼ်ဢၼ်ၼႆႉယဝ်ႉ မၼ်းပဵၼ်ဢၼ်ၼႆႉယဝ်ႉ ဢၼ်လူဝ်ႇလႆႈ ဢဝ်မိူဝ်းသၢၵ်ႈ မူႇယႂ်ႇၶုၼ်ႁေႃၶမ်း လွင်ႈႁဝ်းၼႂ်းမိူင်း ဢလူင်ၼဝတီႇၼႆႉ ဢၼ်ႁွမ်ႁွမ်ႁူၺ်းႁူၺ်းလႄႈ သမ်ႉပေႃးဢမ်ႇႁဵဝ်ႇဢမ်ႇႁႅင်း ဢၢႆႈပွၵ်ႈၼႆႉ မၼ်းပဵၼ်မွၵ်ႇဢၼ်ၼႆႉယဝ်ႉ။ မၼ်းပဵၼ်မွၵ်ႇတီႈတႃႇဝႃႈ ႁႃးၶိူဝ်းၽူဝ်မေး ဢဝ်ဝႆႉၼႄႉၼႆ ၶႃၽူဝ်မေးၵေႃႈ ပတ်ႉဢဝ်မိူဝ်းသၢၵ်ႈၸဝ်ႈႁေႃၶမ်းၼႆႉ ၼေႃႈ ၼေႃႈ တီႈၶႃႈၸဝ်ႈ လႆႈမွၵ်ႇတီႈတႃႇဝႃႈ မႃးသၢၵ်ႈၸဝ်ႈတီႈၶႃႈၼေႃႈ။ ဢဝ်လႂ်မႃးဢေႈ ၼေႃႈ ၼေႃႈ ဢဝ်ၵႃႈၼႂ်းသူၼ်ၼႆႉမႃးတီႈၶႃႈ။ ႁွႆးၶိူဝ်ပိတ်ႉၼႆႉ ႁိုင်ယဝ်ႉလူးၼႆႉ။ ႁိုင်တႄႉႁိုင်ၼႆၶႃႈၼေႃႈ၊ လႆႈ 6 လိူၼ်ယဝ်ႉၶႃႈ၊ 7 လိူၼ်ယဝ်ႉၶႃႈ၊ ပိတ်ႉၼႆႉ မိူၼ်ငၢႆးၶႃႈယဝ်ႉ၊ 5 6 7 လိူၼ်တႄႉယဝ်ႉၶႃႈယဝ်ႉ။ ႁဵတ်းသင်လႄႈ ၶိူဝ်မႃးသၢၵ်ႈၵမ်းလဵဝ် မိူဝ်ႈ မိူဝ်ႈပိတ်ႉၶဵဝ်ၶဵဝ်ၼၼ်ႉဢေႈ ၼေႃႈ၊ ၵူဝ်မၼ်းမၼ်ႈၵၢၼ်ၼႆၶႃႈ။ ၵမ်းၼႆႉ မၼ်းပဵၼ်ဢၼ် မွၵ်ႇတေတႃႇဝႃႈ ပဵၼ်လူင်ၼႆၶႃႈယဝ်ႉ၊ ဢၼ်ႁွမ်ၵေႃႈ ၸွၼ်ႇဝၢၼ်ႈၸွၼ်ႇမိူင်းၼႆၶႃႈၼေႃႈ။ လီယဝ်ႉႁေး ပေႃးၼၼ် ၵျေးၸူးမၼ်း ၶိူဝ်လဵဝ်သင်ဢေႈ ၶိူဝ်ယွၼ်းဢဝ်တူၺ်းလူးဢေႈ။ ဢေႃႈ ဢၼ်ၸဝ်ႈၶႂ်ႈပၼ်ၼၼ်ႉ မီးယၢင်ႇလႂ်ၶႃႈၼေႃႈ။ ၶႂ်ႈပၼ်ၼႆႉ ၶႂ်ႈပၼ်ၶိူဝ်ၵူႈမဵဝ်းဢႃႈ။ ၶိူဝ်သမ်ႉတေယွၼ်းဢဝ်သင်လႃႇ ၼေႃႈ။ ၸဝ်ႈႁဝ်းတူၺ်းတူၺ်း ၵူၼ်းထဝ်ႈ ယႃႇႁႂ်ႈၶၢၼ်ၸႂ် လႆႈပၼ်ၼႆၶႃႈၼေႃႈ။ ပၼ်ဝူဝ်းပၼ်ၵႂၢႆးၵေႃႈ ၵူၼ်းထဝ်ႈတေလႆႈႁႃမႃး၊ ပၼ်ငိုၼ်းပၼ်ၶမ်း မၢင်ၵေႃႉပိူၼ်ႈမိူဝ်းလႃႈ ၸဝ်ႈတေပၼ်ၼင်ႇၼႆၶႃႈၼေႃႈ။ ၼၢႆးၼႆႉလူး ယွၼ်းဢဝ်လႃႇမႃး။ ဢေႃႈ ဢဝ်ၸဝ်ႈဝႃႈၶႃႈၼေႃႈ တႃႇႁဝ်းၼေႃႈ ၸဝ်ႈပၼ်ႁၢင်ႈၵေႃႈ ဢဝ်ၼၼ်ႉၼႃႇၼေႃႈ။ ပေႃးၼၼ် ၵဝ်တေပၼ်ၶိူဝ်ၼႆႉ ၵဝ်တေပၼ်ဢႅပ်းပႅပ်းၵိၼ်ႁိုင်ၼႃႇ၊ ၵဝ်တေပၼ်ဢႅပ်းပႅပ်းၵိၼ်ႁိုင်။ ယၢင်ႇဝႃႈသူ ဢႅပ်းပႅပ်းၵိၼ်ႁိုင်ဝႃႈ ၸဝ်ႈတေပၼ်ႁႃႉ။ လီႁူဝ်။ ဢူဝ်ႈ ဢီႈသင်ႁူဝ်ၼႃႇ ဢႅပ်းပႅပ်းၵိၼ်ႁိုင်ၼႆဝႃႈ။ ၼေႃႈ ၼေႃႈ တီႈၶႃႈၸဝ်ႈ ဢႅပ်းပႅပ်းၵိၼ်ႁိုင်ၶႃႈ၊ ဢီႈသင်ၵိၼ်ႁိုင်ၵေႃႈ တႅပ်းပႅပ်းၶႃႈ ဢႅပ်းပႅပ်းၶႃႈ။ တႅပ်းပႅပ်းၵေႃႈလႆႈဢႃႈ ဢႅပ်းပႅပ်းၵေႃႈလႆႈဢႃႈ။ ဢႅပ်းပႅပ်းၵေႃႈလႆႈဢႃႈ တႅပ်းပႅပ်းၵေႃႈလႆႈဢႃႈ။ ပေႃးတေၵေႃႈၶိူဝ်းလဵဝ်ႁိုဝ်။ ဢဝ်ဢႃႈ ဢဝ်ဢႃႈ ယူႇတီႈသိမ်း ပေႃးယၢပ်ႇၶႃႈယဝ်ႉ ဢမ်ႇပေႃးယၢပ်ႇၶႃႈလူး။ ဢဝ်ဢႅပ်းပႅပ်းၵိၼ်ႁိုင်ၵွၼ်ႇ ပဵၼ်ၶႃႈ။ ၵေႃႈပႆႇၶုၼ်ႁေႃၶမ်းၵေႃႈ ႁဵတ်းပၼ်ၶႃတႄႉ ဢႅပ်းပႅပ်းၵိၼ်ႁိုင်ၼေႃႈ။ ဢႅပ်းပႅပ်းၵိၼ်ႁိုင်ၼႆႉ မၼ်းပဵၼ်ဢီႈသင်ၼႆ ပေႃးမေႃၸဵၼ်းၸႃးတႄႉတႄႉ ဢမ်ႇႁူႉၵေႃႈ တႅပ်းပႅပ်းၵိၼ်ႁိုင်ၵေႃႈဝႃႈ ဢႅပ်းပႅပ်းၵိၼ်ႁိုင်ၵေႃႈဝႃႈ ပၼ်ၶႃဢေႃႈ။ မၼ်းပဵၼ်ဢီႈသင်လႃႇၼႆ ပိူၼ်ႈၵၢပ်ႈမိူဝ်ႈလဵဝ်ၼႆႉ ပဵၼ်လႅၵ်ႈမၢတ်ႈဢေႃႈ။ ပၼ်ၶႃၼႆႉ ပၼ်လႅၵ်ႈမၢတ်ႈၽိုၼ်။ ၶႃႈ ၶႂ်ႈလႆႈသင်ၵေႃႈယဝ်ႉ ဢဝ်လႅၵ်ႈမၢတ်ႈၵႂႃႇယိုၼ်ႈၼၼ်ႉ ပိူၼ်ႈၼႆႉ ပိူၼ်ႈပၼ်ဢိတ်းတႄႉ။ ၶႂ်ႈလႆႈၼိူဝ်ႉၼႆၵေႃႈ ဢဝ်လႅၵ်ႈမၢတ်ႈၵႂႃႇယိုၼ်ႈပၼ်ၼႆၵေႃႈ ပိူၼ်ႈႁိဝ်ႈပၼ်ၼႆယဝ်ႉဢႃႈ။ ၶႂ်ႈလႆႈၶူဝ်းၼႆၵေႃႈ သွၼ်ႁႂ်ႈမွၵ်ႇပိူၼ်ႈဝႆႉ လၢႆၸုမ်ႇၵေႃႈယဝ်ႉ ဢဝ်လႅၵ်ႈမၢတ်ႈၵႂႃႇယိုၼ်ႈပၼ်ပိူၼ်ႈၵေႃႈ ပိူၼ်ႈထုၵ်ႇပၼ်ၼႆယဝ်ႉဢႃႈ။ လႆႈတႄႉၶႃႈ လႆႈပႅပ်ႉၶိင်ႇႁိုဝ်ၶႃႈ ၽူဝ်မေးၼႆႉ ၼႆႉသၢင်ႇထုၵ်ႇပႆႇပိူၼ်ႈဢႃႈ ႁဵတ်းပိူၼ်ႈၼႃႇ ဢဝ်ဝႆႉ ဝႆႉ ဝႆႉ ၵမ်းၼႆႉၼေႃႈ ၶႃႈၽူဝ်မေးၵေႃႈ ယူႇပျေႃႇၵိၼ်သႃႇၵၼ်ၼႆႉ လႆႈၼႃႈတွင်းၵႂႃႇ ၼႃႈမွၵ်ႇၸေႇတဝၼ်ႇ မႃးယူႇလႆႈ 10 လိူၼ်ၼေႃႈ။ ပေႃးလႆႈ 10 လိူၼ်မႃးၼႃႈ ၶဝ်ႈၵိၼ်ၶဝ်ႈၼႂ်ဝႃႈ တႅၵ်ႇဢွၵ်ႇမႃးပဵၼ်ၵူၼ်းၼေႃႈ။ သိၼ်ႁႆႈမွၵ်ႇၼႂ်းႁေႃယဝ်ႉ။ ဢေႃႈ လီဢၢမ်းၸႂ် မွၵ်ႇသင်မႃးတႅၵ်ႇပဵၼ်ၵူၼ်းၼႆႉ ယူႇလႆႈဝႃႈ မၼ်းႁွမ်မႃးလီမႃးလႃႇ တၶျႃးတႃႇၼႃႇ ဢမ်ႇတွၼ်ႉႁွမ်လႄႈ ႁွမ်မႃးၵျွင်းပဵၼ်ၸိူင်ႉၼႆၼေႃႈ။ ႁဝ်းတေ ၵႂႃႇႁွင်ႉပေႇတႃႇႁူရႃးမႃးလူး တေပႆႁွင်ႉပေႇတႃႇႁူရႃးမႃး ၵႂၢင်ႈၸႃႇတႃႇပၼ်ၼေႃႈ။ လီဝႆႉ ဢမ်ႇလီဝႆႉ ၼေႃႈ။ ၵူၼ်းၼႆႉ ဢွၵ်ႇမႃးၼႂ်းမွၵ်ႇၼႆႉ လီဝႆႉ ဢမ်ႇလီဝႆႉ ၼႆ ၶဝ်ထၢမ်လႆႈပီတၢင်ႇဝႃႈ။ ပေႃးဝႃႈမၼ်းလီဝႆႉ တေဝႆႉ၊ ပေႃးဢမ်ႇလီဝႆႉ တေၽင်လိပ်းပႅတ်ႈ၊ ပေႃးဢမ်ႇၽင်လိပ်းပႅတ်ႈၵေႃႈ တေဢဝ်တွတ်ႈလူင်းၼမ်ႉပႅတ်ႈ။ ပေႃးမၼ်းလီဝႆႉၵေႃႈ တေဝႆႉ ၼႆဝႃႈ။ ၵမ်းၼႆႉ ပီတၢင်ႇၶဝ်မႃးတီႈ မႃးၸုင်ၸဵမ်တဵမ်မူတ်းဢဝ်လႄႈၼေႃႈ။ ၼေႃႈ တီႈၶႃႈၸဝ်ႈယူႇၶႃႈ။ မိူဝ်ႈလဵဝ်ၼႆႉ မွၵ်ႇတေၸဝ်ႈဝႃႈ ဢွၵ်ႇမႃးပဵၼ်ၵူၼ်း ၼိုင်ႈ လီဝႆႉႁႃႉ ဢမ်ႇလီဝႆႉ၊ သွင် ဝႆႉတေလီႁႃႉ ဝႆႉဢမ်ႇလီ။ သူတၵ်းပီတၢင်ႇၶႅမ်ႉၶႅမ်ႉ၊ လီဝႆႉႁႃႉ ဢမ်ႇဝႆႉလီ၊ ဝႆႉလီႁႃႉ ဢမ်ႇလီဝႆႉ၊ မီးတီႈပိၺ်ႇၺႃႇသူ ၼေႃႈ တီႈၶႃႈၸဝ်ႈ ၶဝ်မႃးၵႂၢင်ႈသတ်ႉထႃးၶဝ် မႃးတူၺ်းပီတၢင်ႇၶဝ် ၼေႃႈ တီႈၶႃႈ။ မွၵ်ႇတေၸဝ်ႈဝႃႈ ဢၼ်ဢွၵ်ႇမႃးပဵၼ်ၵူၼ်းၼႆႉ ၼိုင်ႈ ပေႃးဢမ်ႇႁၵ်ႉ ဢမ်ႇလီဝႆႉၶႃႈ။ ပေႃးဢမ်ႇႁၵ်ႉၼႆ ဢမ်ႇယႂ်ႇဝႆႉ။ သွင် ပေႃးမိူင်းၸဝ်ႈႁဝ်း ဢမ်ႇမီးၵူၼ်းၵတ်ႉယႂ်ႇဝႆႉၶႃႈ။ ဢေႃႈ သွင်ၶေႃႈၼႆႉဝႆႉၼေႃႈ ၼေႃႈ တီႈၶႃႈ။ ပေႃးဢမ်ႇႁၵ်ႉ ဢမ်ႇလီဝႆႉၼေႃႈ။ ဢေႃႈ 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 ပေႃးႁၵ်ႉလူး ဢေႃႈ ဝႆႉလီယူႇၶႃႈ။ ပေႃးဢမ်ႇမီးၵူၼ်းၵတ်ႉလူး ပေႃးဢမ်ႇမီးၵူၼ်းၵတ်ႉၵေႃႈ ဢမ်ႇလီဝႆႉၶႃႈ။ ပေႃးမီးၵူၼ်းၵတ်ႉလူး ဢေႃႈ ဝႆႉလီယူႇၶႃႈ။ ၼၢင်းမီးၽြႃးမႁႃႇတေႇဝီႇ ၼေႃႈ ၼေႃႈ တီႈၶႃႈၼေႃႈ။ ပဵၼ်ႁိုဝ် တွင်ႈတေဝႆႉႁိုဝ် ၼၢင်းမွၵ်ႇတေတဝႃႇႁဝ်းၼႆႉ ဝႆႉဢိူဝ်ႈၼေႃႈ ဝႆႉဢိူဝ်ႈၼေႃႈ။ ဢူဝ်း ႁဵတ်းလႄႈ ဝႆႉဢိူဝ်ႈၼေႃႈ တွင်ႉၸဵပ်းၵႅၼ်ႇမႅၼ်ႈ လုၵ်ႈလႆႈၵိူတ်ႇမႃးပဵၼ်ၵူၼ်းၼႆႉ ၸူမ်းမႃးၸူမ်းၶႃႈဢိူဝ်ႈၼေႃႈ။ မႃးပဵၼ်လုၵ်ႈပေႃႈၶမ်းမႄႈ လုၵ်ႈၸဝ်ႈယေးတႄႉတႄႉၶႃႈ။ မွၵ်ႇဢွၵ်ႇမႃးပဵၼ်ၵူၼ်းတႄႉ ဝႆႉၼႆတႄႉ မၼ်းၸႂ်ႈမဵဝ်းမၼ်းၶႃႈ ပီႈဢွၵ်ႇၶမ်းဢိူဝ်ႈ။ ပႄႇတၢင်ႇလၢတ်ႈမႃးဝႃႈ ပေႃးဢမ်ႇႁၵ်ႉၵေႃႈ ဢမ်ႇလီဝႆႉဝႃႈ၊ ပေႃးဢမ်ႇမီးၵူၼ်းၵတ်ႉၵေႃႈ ဢမ်ႇလီဝႆႉဝႃႈ။ ဢေႃႈ ႁၵ်ႉၶႃႈဢေႃႈ၊ ၶႃႈတႄႉၵေႃႈ ႁၵ်ႉၶႃႈဢေႃႈ ဝႃႈၼႆ ၵမ်းၼႆႉ လဵင်ႉဝႆႉယဝ်ႉၼေႃႈ ၼၢင်းမွၵ်ႇတေတဝႃႇၼေႃႈ။ ပၼ်ၵိၼ်ၼူမ်းၼႆႉ ၸိူင်ႉၼင်ႇၶဝ်မႃးႁွပ်ႇမႃးဢူမ်ၼႆႉ ယႂ်ႇမႃး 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 လူဝ်ႇ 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 ၵမ်းၼႆႉ ၼႆႉပဵၼ်ၼႂ်းမိူင်းဢရုၼ်ႇၼဝတီႇၼႃႇ ၼၢင်းမွၵ်ႇတေတဝႃႇၼၼ်ႉလႄႈ ယႂ်ႇမႃး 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 ၵူႈမိူဝ်ႈၵူႈဝၼ်း ယႂ်ႇမႃးၵူႈဝၼ်း လႆႈမႃး 2 ၶူပ်ႇ 3 ပီၼေႃႈ။ ပေႃးၸဵဝ်းယႂ်ႇၸဵဝ်းသုတ်းတႄႉ 4 ၶူပ်ႇ 5 ပီ 6 ၶူပ်ႇ 7 ပီမႃး 8 ၶူပ်ႇ 9 ပီ 10 ၶူပ်ႇမႃး ဢူႈၶဝ်ႁဵတ်းပၼ်ႁေႃသဝ်လဵဝ်လင် ပၼ်ယူႇ ဢႃးလူဝ်း ယူႇႁင်းၵူၺ်း ၼိူဝ်ႁေႃသဝ်လဵဝ်။ ဢူဝ်း သႅဝ်ႁွမ်မၼ်းၼၢင်းၼႆႉ ႁွမ်ၵႃႈသိုဝ်ႈၼႂ်းသိုပ်ႇတိူဝ်းမိူင်းဢရုၼ်ႇၼဝတီႇၼႆႉ ဢႃးလူဝ်း ၵၢၼ်ပဵၼ်ယေႃးၵႃႇတၢင်းပဵၼ်ၼႆႉ ၶႅၼ်းမူတ်း။ ပေႃးလႆႈယိၼ်းသႅဝ်မွၵ်ႇတေတဝႃႇႁွမ်ၼႆႉ ၸိုင်ၶႅၼ်းမူတ်းဢိူဝ်ႈ။ ဢမ်ႇဝႃႈၵူၼ်းပဵၼ်ၶဵဝ်ႈမႅင်း ဢမ်ႇၸႂ်ႈဝႃႈပဵၼ်ၶဵဝ်ႈၵိုၼ်း ဢမ်ႇဝႃႈပဵၼ်ၵႃႇၼႃႇၵဵဝ်ႇၶဵဝ်ႈဝၢင်း ႁူႁွၵ်ႇ တႃၽႄႉတႃမူဝ်း ႁႅပ်ႇယွမ်ၽွမ်လိူင် မီးယၢပ်ႇၸႃႉၵႂႃႇၸိူဝ်းၼႆႉ ၶႅၼ်းမူတ်း။ လိူဝ်ဢဵၼ်ၶုတ်းဢဵၼ်ၶွတ်ႇ လိူဝ်တႃမွတ်ႇတင်းၶိုၼ်းပၢင်ႇဝႃႈ။ ၵွႆးၵူၼ်းႁေႃးၼၼ်ႉ မၼ်းၺႃးၵၢပ်ႈၼၼ်ႉၼႆႉ မၼ်းပၢင်ႇဝႆႉ။ ဢႃးလူဝ်း ၶႅမ်ႉၼႃႇဝႃႈ။ ႁူၼူၵ်ႇၵေႃႈ ပၢင်ႇမႃးၵမ်းလဵဝ်၊ ဢဵၼ်ၶုတ်း လင်ၶုတ်းၵေႃႈ သိုဝ်ႈၵမ်းလဵဝ်။ ပႆၶူး ပႆၶႆႈဢႃႈ ၵႄႈလႄႈ ၶႅၼ်းမူတ်း လဝ်ႈမူတ်း။ ပႆႇဝႃႈၵူၼ်းၸၢႆးဢႃႈ တေႃႇဝူဝ်းၵႂၢႆး မႃးၵႆႇမူၵေႃႈ မူၶႃၶတ်းၵေႃႈမီး ၵႆႇၶႃၶုၵ်းၵေႃႈမီး မႃလင်လွၵ်ႈၵေႃႈမီး။ မိူဝ်ႈၼၼ်ႉၼၼ်ႉ မိူဝ်ႈၼၢင်းမွၵ်ႇတေတဝႃႇ လႆႈသႅဝ်ႁွမ်ၼႃႇ လႆႈမႃလင်လွၵ်ႈတူဝ်ၵေႃႈမီးၼႂ်းမိူင်းၼၼ်ႉ။ မႃၽႂ်လွၵ်ႈၵွႆမႃးလႄႈ ၼႂ်းဝဵင်းမၼ်းၼႆႉ တႄႉ ပွင်ၶိုၼ်ႈမိူဝ်း မိူဝ်းလိၼ်မႃယုၺ်းမူတ်းဢဝ်မႃးလႆႈ၊ လိၼ်မႃယုၺ်းမူတ်းဢဝ် ပေႃးလႆႈယိၼ်းမႃး ယိၼ်းသႅဝ်ႁွမ်ၼၢင်းမွၵ်ႇတေတဝႃႇလႆႈ။ ဢႃးလူဝ်း ယႃႇၼႃႇယဝ်ႉဝႃႈ။ တေတၢႆၵေႃႈၶႅၼ်းဢႃႈ၊ တွင်ႉၵႅၼ်ႇၵေႃႈႁၢႆဢႃႈ။ ဢမ်ႇတွင်ႉမႆႈၶဝ်ႈ 3,000 7,000 ဝၼ်း ယိၼ်းသႅဝ်ၼၢင်းမွၵ်ႇတေတဝႃႇ ပေႃးလႆႈတႄႉ တိုၼ်းတွင်ႉမႆႈၶဝ်ႈမႃးၵမ်းလဵဝ်။ ဢၼ်ယွမ်ၵေႃႈပီးဢႃႈ၊ ပွင်ပီးပူၼ်ႉၼႃႇ ၵေႃႈသမ်ႉယွမ်ဢႃႈ။ သမ်ႉတိုၵ်ႉႁၢင်ႈလီဢႃႈ၊ ပွင်ပီးပူၼ်ႉႁိုဝ်လႄႈ သမ်ႉယွမ်မႃးလႃႈ။ ၵွပ်ႈပိူဝ်ႈမၼ်းၵိၼ်ၶဝ်ႈၵိၼ်ၼမ်ႉ ၵူႈယိၼ်းသႅဝ်မွၵ်ႇၼၢင်းတေတဝႃႇ တိၵ်းတိၵ်းလႄႈ ပွင်ဢဝ်ယွမ်မႃးတၢၼ်ႇတၢၼ်ႇၼႆႉ တိုၵ်ႉႁၢင်ႈလီ ၶိုၼ်းၵိၼ်ၶဝ်ႈၶိုၼ်းဢႃႈ။ ယဝ်ႉ ဢၼ်ယွမ်ပူၼ်ႉၼၼ်ႉ ၼႅတ်ႈမႃးၵိၼ်ၶဝ်ႈ ၵေႃႈယိၼ်းသႅဝ်ၼၢင်းမွၵ်ႇတေတဝႃႇ မိူဝ်ႈလႂ်လႄႈ တွင်ႉမႆႈၶဝ်ႈ တိုၼ်းမီးမႃးၵမ်းလဵဝ်၊ ၶိုၼ်းၶႂ်ႈၵိၼ်ၶဝ်ႈ တိုၼ်းပီးမႃးၵမ်းလဵဝ်ဢႃႈ။ ဢၼ်ပွၵ်ႈၼႃႇၵေႃႈ သမ်ႉမၢၵ်ႇၵဝ်ႈသၼ်ၶႃ ယိုတ်ႈၶိုၼ်ႈသုင်မႃးယဝ်ႉ။ ဢၼ်သုင်ၼႃႇ ပူၼ်ႉတီႈၵေႃႈ တိုဝ်ႉတိုဝ်ႉဝႅၼ်ႇဝႅၼ်ႇၼႃႇ ပွၵ်ႈလူင်း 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 တိုၵ်ႉႁၢင်ႈလီဢႃႈ။ ၶႅမ်ႉၼႃႇယဝ်ႉဢႃႈ။ ၵူၼ်းမိူင်းၼၼ်ႉ တိုၵ်ႉလဝ်ႈၼႃႇယဝ်ႉ။ ဢသၢၵ်ႈ 11 12 13 14 15 ဢသၢၵ်ႈ 16 17 ပဵၼ်သၢဝ်ၶေႃးၶၢဝ်သွၼ်း ပွၼ်းၵေႃႈ ယွတ်ႈသႅင်ၼၢင်းတေတဝႃႇ။ ပေႃးလွင်ႈတၢင်းလဝ်ႈ ဢမ်ႇလိုဝ်ႈလႆႈ ဢမ်ႇလိုဝ်ႈလႆႈ ၸွႆးဢွၼ်တႅမ်ႈၵၼ်ၺႃႇ ၼၢင်းလုၵ်ႈယိင်းၸဝ်ႈၶႃႈ။ လဝ်ႈလႄႈ လဝ်ႈတႄႉ လဝ်ႈၵၼ်ၺႃႇ ၼၢင်းသပဵၼ်သႂ် ပေႃးလွင်ႈလၢင်းလဝ်ႈ ပေႃးလွင်ႈတၢင်းဢလၢဝ်း ၵွႆလီၼႂ်ပီဝၼ်းလႅင်း ဢမ်ႇမီးၽႂ်တႅၵ်ႈလႆႈယဝ်ႉ။ ၵမ်းၼႆႉ ဢသၢၵ်ႈ 17 ယဝ်ႉၼႃႇ ပဵၼ်သၢဝ်ၶၢဝ်လဝ်းၼႃႇယဝ်ႉ။ ၼင်ႇၼႆ သၢႆသႅင်သတၢင်ႇ သႅင်ၼၢင်းသွႆးဝႃႈ ပဝ်ႇတေဝႃႈ ၵမ်းၼႆႉ သတၢင်ႇသဵင်ႈၵႂႃႇ ၵူႈၸွၵ်းၵူႈၸဵင်ႇ တဵၼ်းဢဝ်ဝႃႈ သေၶႃႈ ၽႅဝ်ၵူႈမိူင်းမိူင်းယဝ်ႉ။ သတၢင်ႇသဵင်ႈၶၢဝ်ႇ ၽႅဝ်ဢၢႆႈဝၢဝ်ႇ ပိုၼ်ႉၸႄႈၵၢင်လၢႆ ထႃႇၽီလိပ်း ၶဝ်ၵေႃႈ ပၢၵ်ႇဝႃႈ မၼ်းထုၵ်ႇပဵၼ်ၼႃႈတၢင်းမႅဝ်း ဝႃႈပဵၼ် မၼ်းထုၵ်ႇပဵၼ်တၢင်းမႅဝ်း မိူဝ်းသဝ်းမိူဝ်းၵႅမ်ယူႇ မိူဝ်းယိပ်းဢိူမ်ႈၶၢင်ႈယဝ်ႉ။ ၵမ်းၼႆႉ ၽီလိပ်းၶဝ်ၼႆႉ မႃးထၢမ်မႃးမႄႈ ၽီလိပ်းၶဝ်တေမႃးယဝ်ႉ တေမႃးလႄႇမႃးလဵၼ်ႈၽွင်ႈ တေမႃးထၢမ်ၵႂႃႇၼေႃႈ။ ဝၢင်းပေႃးထုၵ်ႇၸႂ် တေထၢမ်ၼႆလူး။ မိူင်းၽီလိပ်း ႁႅၼ်းဢဝ်လၵ်းသွင်ႇပႃႇၼႃႇမႃးၵေႃႈလႆႈ ႁႅၼ်းၸၢင်ႉႁႅၼ်းမႃႉၶဝ်မႃးယဝ်ႉ မႃးတဵမ်ပိၵ်ႉၼႂ်းမိူင်းဢရုၼဝတီႇ။ ၵမ်းၼႆႉ မိူင်းၽီယႃႉ ၶဝ်သမ်ႉမႃးဝႃႈ ၽီလိပ်း ၽီလိပ်းၼႆႉ မၼ်းထိုင်လႆႈယိပ်း ၵႃႈၼႂ်းမိူင်းၽီယႃႉၼႆႉ ဢဝ်တေလႆႈႁၵ်ႉလႆႈပႅင်း ၶဝ်ဢဝ်ၵၼ်မိူဝ်း ၽီယၵ်ႉၵေႃႈမႃး မႃးတဵမ်ပိၵ်ႉ ယဝ်ႉ။ ၵမ်းၼႆႉ မိူင်းၵႃလူၼ်ႇ မိူင်းၵႃလူၼ်ႇသမ်ႉမႃး ႁဝ်းပဵၼ်ၶုၼ်ႁေႃၶမ်းၵႃၼႆႉ ႁဝ်းထုၵ်ႇလႆႈ ၼၢင်းမွၵ်ႇတေႇတဝႃႇ မၼ်းၸႂ်ႈမဵဝ်းၵူၼ်း မၼ်းထုၵ်ႇႁဝ်းၵႃလူၼ်ႇလႆႈ မႃးယဝ်ႉ ပီႈၸဝ်ႈပီႈၶူဝ်းၼႃႇ သၢမ်မိူင်း ယဝ်ႉ ပၢၵ်ႇၸဝ်ႈၸွင်ႇ လုၵ်ႈၵူၼ်းထုၵ်ႇၵူၼ်းလႆႈ ၵူၼ်းၵဵပ်းလဵင်ႉလႅင်းပဵၼ်ဝႆႉၵေႃႈ ႁဝ်းလူဝ်ႇၵႂႃႇ ပၢၵ်ႇၸဝ်ႈၸွင်ႇ ဢဝ်ႁႅၼ်းသိုၵ်းၶဝ်မႃး ပၢၵ်ႇၸဝ်ႈၸွင်ႇၶဝ်မႃးၶျႃႉ ၼႂ်းမိူင်းဢရုၼဝတီႇ တဵမ်ပိၵ်ႉ တပ်ႉလူမ်းဝႆႉၵႃႈ တပ်ႉလိၼ် ဝႆႉၽီလိပ်းလႄႈ ၽီယၵ်ႉ သမ်ႉ ယၢင်ႇၼႆဢႃႈ သမ်ႉပၢၵ်ႇၸဝ်ႈၸွင်ႇၶဝ် ပီႈၸဝ်ႈပီႈၶေႃးၼႃႇ ၵမ်းၼႆႉ မုၼ်ယႂ်ႇၶုၼ်ႁေႃၶမ်း ဢူႈၶဝ်လႆႈၵူဝ်ၼႆဢေႃႈ။ ဢေႃႈ ဢၼ်တေတၢင်ႇတၢၵ်ႈမိူင်း တေၸႃႉၵိူတ်ႇမႃး ပေႃးမီးၵူၼ်းၵတ်ႉၼမ် လီဝႆႉမႃးၼႆဢေႃႈၼႆ မီးၵူၼ်းၵတ်ႉၼႆဝႆႉ လီမႃးၼႆၼႆ ၵွႆမိူဝ်းႁဝ်းၵမ်းၼႆႉ တေၵွႆၵမ်းၼႆႉမႃး ၵွႆၵမ်းၼႆႉ လူဝ်ႇတေႁိုဝ်ၼႆႉ တေၼႆႉ ၶၢဝ်ႇငၢဝ်းၼႆႉ ထူဝ်ႈၼၢဝ်ၼႃႇၼေႃႈ၊ မိူင်းၽီလိပ်းၵေႃႈ တေဝႃႈမႃးယိပ်းလုၵ်ႈယိင်းမၼ်းဝႃႈ၊ မိူင်းၽီယၵ်ႉၵေႃႈဝႃႈ တေမႃးႁၵ်ႉလုၵ်ႈယိင်းမၼ်းဝႃႈ၊ တေဝႃႈမိူင်းၵႃလူၼ်ႇၼႆႉၵေႃႈ ႁူႉဝႃႈဢၼ်မႃးဢဝ် ပၢၵ်ႇၸဝ်ႈၸွင်ႇၶဝ် ၸဝ်ႈၵဝ်ႇၶဝ် တဵမ်ပိၵ်ႉၵေႃႈလႆႈဝႆႉ ၸႂ်လၢႆဢေႃႈ။ လွင်ႈၼႂ်းမိူင်းဢရုၼဝတီႇၶဝ်ၼႆႉ ၵူၼ်းသမ်ႉၵေႃႈၵတ်ႉၼမ်ဝႃႈၼေႃႈ။ ၵမ်းၼႆႉ ၶုၼ်ႁေႃၶမ်းၼႆႉ ၸႂ်ၼႆႉ ပေႃးပိဝ်ယွင်ႈယွင်ႈ။ ၶုၼ်ႁေႃၶမ်းၼႆႉ ၼႃႈၵေႃႈသႃႇ တႃၵေႃႈလီ မီးၵႃႈ တူဝ်တႄႉမီး လိူတ်ႈႁူဢႃႈ ယၢင်ႇဢႃႈ ၶုၼ်ႁေႃၶမ်းဝႃႈ ၼႃႈႁႅင်ႈသဝ်ႁဝ် ၼင်ႈယူႇၵွင်ႈၵူဝ် ယူႇၵွင်ႈသႃႇ ၶိုၼ်းဝၢင်းၵွင်ႈသႂ်ႇယဝ်ႉ ၼၼ်ႉ ဝႆႉဢဝ်ၸႂ်သၽေႃး မႃးၸေႃးလိုမ်းလွင်ႈ သူပ်းဢူင်ပဵၼ်ၵမ်း ပဵၼ်ၵမ်း ၼင်ႈႁေႃၶမ်း ၸႂ်ၵွင်ႈသၢမ်ယဝ်ႉ။ ၵမ်းၼႆႉ မိူင်းႁဝ်းၼႆႉ လူႉတႄႉယဝ်ႉ မိူင်းႁဝ်းၼႆႉ လူႉတႄႉယဝ်ႉ။ မၼ်းၵႅၼ်ႇမႆႈၵျႃႇပႃႇ ၸွမ်းလုၵ်ႈဢိင်းလဝ်ႈယဝ်ႉ။ မိူင်းၽီလိပ်းၵေႃႈႁဝ်းၵူဝ် မိူင်းၽီယၵ်ႉၵေႃႈႁဝ်းၵူဝ် မိူင်းပၢၵ်ႇၸဝ်ႈၸွင်ႇၵေႃႈၵူဝ် မိူင်းၵၢင်ႁၢဝ် မိူင်းၵႃလူၼ်ႇၵေႃႈ မႃးဝႅတ်ႉႁူဝ်ၼိူဝ်ႁူဝ်ၵေႃႈ ၼမ်ၼႃႇပဵၼ်သိုၵ်းလၢႆလၢႆယဝ်ႉ။ ၵမ်းၼႆႉ ႁဝ်းတေႁဵတ်းႁိုဝ်ၸၢင်ႈၼေႃႈ ၸဵတ်းၸႃး ၸဵတ်းၸႃး ၶိင်ႇယၢမ်းသၢႆ ဢမ်ႇပွင်ႇဢမ်ႇၸႅင်ႈ။ ၵမ်းၼႆႉ ၶုၼ်ႁေႃၶမ်းၼႆႉ ၸဵတ်းၸႃး ဢမ်ႇပွင်ႇ ပိူၼ်ႈဢဝ်ၶိုၼ်ႈမႃးလဝ်ႈၸဝ်ႈတႄႉ ၼေႃႈ လီၶႃႈၸဝ်ႈ။ မိူဝ်ႈလဵဝ်ၼႆႉ ၶုၼ်ႁေႃၶမ်းၽီလိပ်းၶဝ်ၸဝ်ႈ ၽႅဝ်မႃးယဝ်ႉၶႃႈ။ တေမႃးထၢမ်ႁဵတ်းလုၵ်ႈၶူၺ်ၸဝ်ႈ သတိႁဵတ်းလႆႈလၢတ်ႈၶႃႈလႃႈ သတိလၢတ်ႈၶႃႈလႃႈ။ ပေႃးဢမ်ႇသတိလၢတ်ႈၼႆ မိူင်းလႆႈလူႉၵမ်းလဵဝ်ၶႃႈယဝ်ႉ။ ၵမ်းပိူၼ်ႈမႃးဝၢၵ်ႇထႅင်ႈ ၵမ်းၼႆႉ ဢၼ်ၽႅဝ်မႃးထႅင်ႈ ၵမ်းၼႆႉ ၸဝ်ႈၶုၼ်ယၵ်ႉၶႃႈ။ ၸဝ်ႈၶုၼ်ယၵ်ႉၶိုၼ်ႈမႃးၶႃႈယဝ်ႉ။ ပေႃးၸဝ်ႈဢမ်ႇသတိလူႉလႆႈ ဝႃႈပေႃးၸဝ်ႈဢမ်ႇသတိလၢတ်ႈလႆႈ မိူင်းလူႉၵမ်းလဵဝ်ၶႃႈယဝ်ႉ။ သတိလၢတ်ႈၶႃႈလႃႈ ပိူၼ်ႈလႆႈၶိုၼ်ႈမႃးထၢမ်ၶႃႈယဝ်ႉ။ ပိူၼ်ႈၶႂ်ႈလုၵ်ႈၶူၺ်ၸဝ်ႈႁဝ်းၶႃႈဝႃႈ။ ၵမ်းပိူၼ်ႈမႃးဝၢၵ်ႇထႅင်ႈ မိူင်းၵႃမႃးၶႃႈဝႃႈ။ မိူင်းၵႃၵေႃႈ မႃးတဵမ်ႁူဝ်ၵၢင်ႁၢဝ် ၶႂ်ႈလႆႈသၢဝ်လုၵ်ႈယိင်းၸဝ်ႈႁဝ်းၶႃႈဝႃႈ။ ပေႃးပိူၼ်ႈမႃးထၢမ်ၸဝ်ႈ လၢတ်ႈမေႃမေႃ ပေႃးဢမ်ႇလၢတ်ႈမေႃလႆႈ ၵွႆၵမ်းလႆႈၶႃႈယဝ်ႉ။ ၵမ်းပိူၼ်ႈမႃးဝၢၵ်ႇထႅင်ႈ ပၢၵ်ႇၸဝ်ႈၸွင်ႇႁဝ်းၵေႃႈ မႃးမူတ်းယဝ်ႉၶႃႈယဝ်ႉ။ ၸဝ်ႈလၢတ်ႈလီလီၶႃႈလႃႈ။ ၶုၼ်ႁေႃၶမ်း ပေႃးမႄးလိၼ်ႉဝႆႉယွမ်း တေႁိုဝ်ၼႆဢႃႈ တေႁိုဝ်ၼႆဢႃႈ။ ၵဝ်ၸဵၼ်ၸႃး ပေႃးၵမ်ယဝ်ႉၼႆ ၵဝ် မိူဝ်ႈလႂ် မိူဝ်ႈလႂ် ၶႂ်ႈတိုၵ်းလုၵ်ႈၶူၺ်ၵဝ်ၼႆႉ။ ၶႂ်ႈႁဵတ်းလုၵ်ႈၶူၺ်ၵဝ်ၼႆႉ ငၢႆႈငၢႆႈ တေမိူဝ်ႈၼေႃႈ။ တီႈလႂ်ၼေႃႈ လႆႈၼၼ်ႉၼေႃႈ။ လၢႆလၢႆၶႅပ်း သွင်ၶႅပ်း သွင်ၶႅပ်းမႃးၸိုင်။ တေႁိုဝ်ၸိူင်ႉၼႆဢႃႈ ၸဵင်းၸႃးပွမ်ပွင်ႇဢဝ်ဝႃႈၼႆဝႃႈ။ ၸဝ်ႈၶုၼ်ႁေႃၶမ်းၵေႃႈ ယိူၼ်ႉဢွၵ်ႇဝႆႉ ႁွင်ႉဢမၢတ်ႈၽွင်းမိူင်းၶဝ် ႁွင်ႉႁူဝ်ၼူသိုၵ်းၶဝ် မႃးတိူင်ႇပၢင်ႇၵၼ်ၵေႃႈမႆႈ။ ၶဝ်ၸိူဝ်းၼႆႉ ၼႆဝႃႈ ႁဝ်းလူဝ်ႇလႆႈလၢတ်ႈႁႄႉဝႆႉ ဢၼ်တၢင်းပိူၼ်ႈ သူတေဝႃႈႁိုဝ် ပေႃးပိူၼ်ႈထၢမ်တိုၵ်းႁဝ်း ၼႆဝႃႈ။ ဢေႃႈ ဢဝ်ၸဝ်ႈဝႃႈၶႃႈ ဢဝ်ၸဝ်ႈၶျႃႉမိင်ႈဝႃႈၶႃႈ။ ၸဝ်ႈဝႃႈတိုၵ်းၵေႃႈ ဢဝ်ၶႃႈတိုၵ်း၊ ၸဝ်ႈဝႃႈဢမ်ႇတိုၵ်းၼႆၵေႃႈ ဢဝ်ၶႃႈတႄႉ ဢမ်ႇၸၢႆးႁိုဝ်ၶႃႈၸဝ်ႈ။ တိုၵ်းၵၼ်ဝႃႈၼၼ် မၼ်းလၢတ်ႈငၢႆႈဝႆႉ မိူဝ်ႈပိူၼ်ႈၼႆႉ ၽီလိပ်းဝႃႈ ၽီယၵ်ႉဝႃႈ ၵႃလူၼ်ႇဝႃႈ ပၢၵ်ႇၸဝ်ႈၸွင်ႈဝႃႈ ပိူၼ်ႈမႃးပေႃးပဵၼ်ဢၼ်လၢႆႉ ပဵၼ်ၵူၼ်းပဵၼ်ဢၼ်ႁၢႆႉလၢႆလၢႆလူး ႁဝ်းတေႁိုဝ်ပေႉပိူၼ်ႈ ၼႆၼေႃႈ။ ပေႃးလႆႈထိုင်ဝၼ်းမႃးဢွင်ႇ ၽီလိပ်းၶဝ်ၵေႃႈၶိုၼ်ႈတႄႉ ၵမ်းၼႆႉ ႁဝ်းလႆႈသဵင်ပၢၼ်ၵုမ်းၶွင် ႁွႆႈၶမ်းႁွႆႈသင်ႁွႆႈငိုၼ်းၶႅပ်းငိုၼ်းၵွၼ်ႈ မႃးၶၢင်ႈၶၢင်ႈၶိင်းၶိင်း ၶိုၼ်ႈမႃးယဝ်ႉ ဢၢႆႈမၢဝ်ႇၶဝ်ႁေၼေႃႈ ၶိုၼ်ႈမႃးယဝ်ႉ မႃးၽႅဝ် ၶုၼ်ႁေႃၶမ်းၵေႃႈ ႁဵတ်းၵႅင်ႇႁူၺ်ႈၵေႃႈ လုၵ်ႈၸၢႆးလၢၼ်ဝႃႇၶဝ် မိူင်းလႂ်ၼႆႉ မႃးပေႃးပဵၼ်မုၵ်ႉပဵၼ်ၸုမ်း တိုဝ်းပၼ်ၵုမ်း ၶၢင်ႈၶၢင်ႈၶိင်းၶိင်း ၽႅဝ်မႃးတီႈႁေႃ ၽူႈပဵၼ်ၸဝ်ႈၼႆႉ ဢလူႇမီးယၢင်ႇၼႆႉ ၽႅဝ်မႃးၼႆႉ လုၵ်ႈဝၢဝ်ႇလၢၼ်ဝၢဝ်ႇၶဝ် ၼေႃႈ တီႈၶႃႈ ဢၼ်ႁဝ်းၶႃႈမႃးၼႆႉ ႁဝ်းၶႃႈမီးဢၶႅတ်ႈမႅတ်ႉတႃႇ ႁၵ်ႉၼႃႇ ၼၢင်းမွၵ်ႇတေႇရဝႃႇ တီႈၶႃႈ။ ဢမ်ႇပၼ်ႁဝ်းၼႆႉ ၸဝ်ႈယႃႇပေဝႃႈ ႁဝ်းၶႃႈၼႆႉ ပဵၼ်မိူင်းၽီလိပ်း၊ ထိုၵ်ႈႁဝ်းၶႃႈလႆႈယိပ်း၊ ထိုၵ်ႈႁဝ်းၶႃႈလႆႈႁွၵ်ႇ၊ ထိုၵ်ႈႁဝ်းၶႃႈလႆႈၵွၵ်ႇ၊ ထိုၵ်ႈႁဝ်းၶႃႈလႆႈဢုမ်ႈ။ မၼ်းတိုၼ်းထိုၵ်ႈႁဝ်းၶႃႈတႄႉတႄႉ။ မၼ်းထိုၵ်ႈႁဝ်းၶႃႈၼႆ ႁဝ်းၶႃႈၵေႃႈ မႃးၵေႃႈၶႃႈ။ ၼၢင်းမွၵ်ႇတေႇတဝႃႇၼႆႉ လုၵ်ႈၸဝ်ႈၼႆႉတႄႉၵေႃႈ ဢမ်ႇၸႂ်ႈၶႃႈလူင်၊ မၼ်းပဵၼ်လုၵ်ႈမွၵ်ႇဝႆႉ။ မဵဝ်းၵၼ်လုၵ်ႈမွၵ်ႇၼႆႉ မၼ်းထိုၵ်ႈပဵၼ်ၽီလိပ်းလႄႈယိပ်းၶႃႈ။ ဢေႃႈ ဝႃႈၼၼ်ႁိုဝ်၊ ဝႃႈၼၼ်ဢေႃႈ။ ၸႂ်ႈတႄႉၸႂ်ႈယူႇ လုၵ်ႈၸၢႆးလၢၼ်ဝၢဝ်ႇၶဝ်ဢိူၺ်း၊ ဢမ်ႇထိုၵ်ႈသူၵေႃႈ ၽူႈပဵၼ်ၸဝ်ႈမႃး ထိုၵ်ႈတႄႉထိုၵ်ႈဝႃႈထိုၵ်ႈဢႃႈ ဝႆႉၵႂႃႇ သူမႃးလၢႆဝၼ်းယဝ်ႉၼႆ။ ဢေႃႈ မႃးၽႅဝ်မိူဝ်ႈဝႃးၼႆႉၶႃႈ။ ႁေး ပႆၵွၼ်ႇ သူပႆႇမႃးၽႅဝ်မိူင်းႁဝ်းႁိုင် မိူဝ်ႈလႂ်တႄႉ ယူႇၵႂႃႇထႅင်ႈ 7 ဝၼ်းၵွၼ်ႇၼႃႇ။ သူၵွႆႈၶိုၼ်းမႃးထၢမ်လႄႈ လိုဝ်ႈႁိူဝ်ႉသူၵွၼ်ႇလႄႈ ၽႃႇတိၼ်သူတိုၵ်ႉပွင်းႁူဝ်မႃးၵေႃႈ ႁႂ်ႈမိုတ်ႈႁႂ်ႈၵူၺ်းဝၢၼ်ႈႁဝ်းမိူင်းႁဝ်းႁေၵွၼ်ႇလႄႈ ပေႃးလႆႈ 7 ဝၼ်းၼေႃႈ ၵွႆႈၶိုၼ်းမႃးထၢမ်ထႅင်ႈလႄႈ။ ဢေႃႈ ႁဵတ်းၼၼ်ၶႃႈၼေႃႈ။ ႁဵတ်းၼၼ်ၼႃႇ လူင်းႁေ ၵမ်းၼႆႉ ၽီယၵ်ႉၶဝ်သမ်ႉဝႃႈ မႃးႁဝ်းၶိုၼ်း မဵဝ်းၵႃႈၽီလိပ်း မဵဝ်းတီႈထိုၵ်ႈလႆႈယိပ်းၵေႃႈဢမ်ႇၸႂ်ႈ၊ မဵဝ်းၽီယၵ်ႉၵေႃႈ ထိုၵ်ႈလႆႈႁၵ်ႉၵၼ်။ ႁဝ်းၽီယၵ်ႉၼႆႉ ၼိုင်ႈယၵ်ႉၼိုင်ႈႁၵ်ႉၵၼ်ႁဝ်းၼႆႉ ၶိုၼ်ႈမႃး ၼႆႉလုၵ်ႈဢိူၺ်း လုၵ်ႈၸၢႆးလၢၼ်မၢဝ်ႇ ဝၢၼ်ႈလႂ်မိူင်းလႂ်ၼႆႉ ၽႅဝ်မႃးတီႈႁဝ်းၼႆႉ ၽွႆႈငိုၼ်းႁွႆႈၶမ်း ပေႃးလိူဝ်မၢပ်ႇမၢပ်ႇမိပ်ႇမိပ်ႇ ၼေႃႈ ၼေႃႈ ႁဝ်းၼႂ်းႁေႃၶေႃးၼၼ်ႉ သႅင်သဝ်းၽႅင်မိူင်းၽၢႆး ၸဝ်ႈၶမ်းယၵ်ႉၶႃႈၶႃႈယဝ်ႉ။ ႁဝ်းၶႃႈ ၶႃႈလႆႈလုၵ်ႈယိင်းၸွႆႈႁုၼ်ႇတႅမ်ႈၼႃႈ မွၵ်ႇတေႇတဝႃႇ သေလႄႈ ႁဝ်းၶႃႈၽႅဝ်မႃးယဝ်ႉ။ ႁဝ်းၶႃႈၼႆႉ ဢမ်ႇဢိုပ်းၶဝ်ႈဢမ်ႇဢိုပ်းၵိူဝ်၊ ႁဝ်းၶႃႈၼႆႉ ဢမ်ႇဢိုပ်းဝႃႈၵိူဝ် ဢမ်ႇဢိုပ်းၶဝ်ႈ။ ၶႂ်ႈပဵၼ်လုၵ်ႈၶူၺ်ၸဝ်ႈမၢၼ်ႇမၢၼ်ႇ ႁဝ်းၶႃႈမႃးထွင်ယဝ်ႉ။ ႁဝ်းၶႃႈယွၼ်းၼႂ်းပဵၼ်မႆႈၵိၼ်ၶိၼ်းဝူၼ်ႉ တႃမူၼ်းၼၢင်းလဝ်ႈသဝႃႇ ပဝၼ်ႇၼူၼ်းၽွင်လႄႈ ယွၼ်းၼႂ်းပဵၼ်လုၵ်ႈၶူၺ်ၸဝ်ႈ ႁဝ်းၶႃႈၼႂ်းမိူင်းၽီယၵ်ႉၼႆႉၶႃႈ။ သူမႃးလၢႆဝၼ်းယဝ်ႉ မႃးၽႅဝ်မိူဝ်ႈဝႃးႁႃႉ။ ပႆ ယူႇၵႂႃႇ လိုဝ်ႈႁိူဝ်ႉသူ 7 ဝၼ်းၵွၼ်ႇ။ သူပႆႇမႃးထၢမ်ထႅင်ႈ။ ဢေႃႈ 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 ပဵၼ်ၶႃႈ။ လႆႈ 7 ဝၼ်း မႃးထၢမ်ၼႃႇၼေႃႈ။ လႆႈ 7 ဝၼ်း မႃးထၢမ်လႃႈ။ လူင်းၶိုၼ်းယဝ်ႉ။ ၵေႃႈလႆႈ ၶုၼ်ၵႃလူၼ်ႇသမ်ႉလူင်း ၶုၼ်ၵႃလူၼ်ႇသမ်ႉလူင်းမႆႈ ၼေႃႈ ၼေႃႈ ၸဝ်ႈမႆႈဢွင်ႇ ႁိူဝ်ႉ ၶုၼ်ဝၢၼ်ႈလႂ်မိူင်းလႂ်ၼႆႉ ႁဝ်းဝႃႈမီးပိၵ်ႇမီးႁၢင်ႈတႄႉတႄႉဝႃႈ မိူင်းသၢပ်ႇမိူင်းလႂ် ႁဝ်းၶႃႈမိူင်းသၢပ်ႇမိူင်းၵႃလူၼ်ႇ ၵေႃႈလႆႈပဵၼ်လုၵ်ႈၶူၺ်ၶမ်း ပေႃးပၼ်ႁဝ်းၶႃႈၵေႃႈပၼ် ပေႃးဢမ်ႇပၼ်ဢဝ်ၸဝ်ႈၶဝ်ဝႃႈ ႁဝ်းၶႃႈလႆႈပဵၼ်တပ်ႉမၼ်းလူင်လူင်လူင် တိုၼ်းၵူဝ်ၶႃႈ ႁဝ်းၶႃႈၼၼ်ႉလႄႈ။ ဢေႃႈ မႃးႁိုင်ယဝ်ႉႁႃႉ။ မႃးလႆႈမိူဝ်ႈဝႃး။ ပေႃးလႆႈ 7 ဝၼ်း သူၵွႆႈမႃးထၢမ်ၼႃႈ။ ဢၶၢၼ်းဝႆႉ 7 ဝၼ်း။ ဢေႃႈ ပေႃး 7 ဝၼ်း ၵွႆႈမႃးထၢမ်ၼေႃႈ။ ဢိူဝ်ႈ 7 ဝၼ်း ၵွႆႈမႃးထၢမ် လိုဝ်ႈႁိူဝ်ႉၵွၼ်ႇ။ ႁဝ်းၶႃႈၼႆႉ မီးႁိူဝ်ႉၶႃႈ။ ၼွၼ်းၵေႃႈ ၵႂႃႇႁၢဝ် ၼွၼ်းႁႂ်ႈဢဝ် လီဢႃႈ။ ၶိုၼ်းမိူဝ်းၼိုင်ႈ ၵႂႃႇႁၢဝ်မူတ်းၶဝ်ႁေ ၵေႃႈလႆႈပၢၵ်ႇၸဝ်ႈၸွင်ႈၶဝ်ဝႃႈ ၽီလိပ်းၵေႃႈၵၢတ်ႈ ၽီယၵ်ႉၵေႃႈၵၢတ်ႈ ၵႃၵေႃႈၵၢတ်ႈ ဢဝ်ဝႆႉ ၵႃမိူဝ်းဝႆႉပိူၼ်ႈ ၵႃမၼ်းၵေႃႈတူဝ်ႈ ပၢၵ်ႇၸဝ်ႈၸွင်ႈၶဝ် လႆၶိုၼ်း လႆၶိုၼ်းႁေ ႁႃး ၼႆလူးဢိူၺ်း မၢင်သၢင်ႈဝႃႈ ၼႂ်းမိူင်းၼႂ်းဝႆႉလႃႈ ပဵၼ်ၵူၼ်းႁၢင်ႈလီၼွၼ်းၼွၼ်းဢေႃႈ။ ဢေႃႈ ႁဝ်းၶႃႈၼႆႉ ပၢၵ်ႇၸဝ်ႈၸွင်ႈႁႃႉ မႃးယၢင်ႇၼၼ်ၼႃႇဢေႈ မႃးထၢမ်ႁႂ်ႈလုၵ်ႈၶူၺ်ၸဝ်ႈႁႃႉ။ ပေႃးၸဝ်ႈပၼ်ၵေႃႈပၼ် ဢမ်ႇပၼ်ၵေႃႈ ႁူႉၼမ်ၵၼ်ၶႃႈ။ မိူဝ်ႈလဵဝ်ၼႆႉ ၵႃတေလႆႈယိပ်းႁိုဝ် ၽီလိပ်းတေလႆႈၸၼ်ႁိုဝ် တေႁၼ်ၽီႁၵ်ႉ တေႁၼ်ၽီယၵ်ႉႁိုဝ် ၼၼ်ႉၵေႃႈ ၵူၼ်းတေႁၵ်ႉႁိုဝ် ဢၼ်ၼႆႉ မီးတီႈၸဝ်ႈၸဵၼ်းၸႃးၶႃႈလႃႈ။ ၸဝ်ႈတႄႉၸဝ်ႈဢိူၺ်း ၵွႆးၵႃႈ ဝႆႉ 7 ဝၼ်းၼႃႇ ပေႃး 7 ဝၼ်း သူၵွႆႈမႃးထၢမ်ၼႃႇ။ ဢေႃႈ ႁဵတ်းၼၼ်ၼေႃႈ။ ဝႆႉ 7 ဝၼ်းမူတ်း ယၵ်ႉၵေႃႈဝႃႈ 7 ဝၼ်း ၽီလိပ်းၵေႃႈဝႆႉ 7 ဝၼ်း ၵႃၵေႃႈဝႆႉ 7 ဝၼ်း ပၢၵ်ႇၸဝ်ႈၸွင်ႈဝႆႉ 7 ဝၼ်း ပေႃး 7 ဝၼ်း တေႁိူဝ်ႈၶဝ်မႃးထၢမ်မႃးၼႆ မၼ်းမူတ်းၵေႃႈယဝ်ႉ။ ဝႃႈလူဝ်ႇၶႃႈမႃး ၶုၼ်ႁေႃၶမ်း ႁွင်ႉဢမၢတ်ႈၽွင်းမိူင်းၶဝ်မႃးၸုမ်ႇယဝ်ႉ ၶဝ်ၸိူဝ်းၼႆႉၼေႃႈ လႄႈၶႃႈၸဝ်ႈ လူဝ်ႇတမ်ၶဝ်ႈၼမ်ႉၶဝ်ႈသၢၼ် သႂ်ႇထူင်လႄႈ ႁဝ်းပၢႆႈ ဝၢႆးတႄႉ မႂ်းၵေႃႈ မွၵ်ႇၶဝ် 7 ဝၼ်းၼႆႉ ၸူဝ်ႈဝႃႈလႆႈ 7 ဝၼ်း ႁဝ်းၽွမ်ႉပၢႆႈၵေႃႈ မၼ်းတၼ်းပူၼ်ႉလူး မၼ်းသမ်ႉယႃႇႁၢင်ႈဢႅၼ်ႇၼႆႉ ၵွႆႁႂ်ႈၶဝ်သေၼႆႉ မၼ်းၶၢမ်ႇလႆႈၼႆ။ တီႈၶႃႈၸဝ်ႈ တီႈ မိူဝ်ႈႁဝ်းၶၢမ်ႇၸႂ်ၵေႃႉၸၢႆးဝႆႉၶႃႈ။ ၵမ်းတႄႉ ပိူၼ်ႈမႃးႁၼ်ႁေႃလၢႆလၢႆ ႁၼ်ၼၼ်ႉလၢႆလၢႆၵွႆး ပိူၼ်ႈၶိုၼ်ႈၶဝ်ႈမႃးၼႆႉ ႁၼ်ဝဵင်းလၢႆလၢႆၵွႆး။ ဢၼ်ၼႆႉ မၼ်းၵျႃႉၶႃႈ။ မိူဝ်ႈလႂ်ပိူၼ်ႈတေပဵၼ်ၼၼ်ၼႆၵေႃႈ ၵႂၢမ်းထူၼ်ႈဝႃႈ ၽိူဝ်ႇပိူၼ်ႈႁၼ်ဝဵင်းလၢႆလၢႆ ပိူၼ်ႈတေတၢႆၼႆၵေႃႈ တဵၼ်ႈႁႂ်ႈဢီးတွၼ်ႇၵႂႃႇၵႂႃႇၸဝ်ႈဢေႃႈ။ ႁဵတ်းၵႄႈယိုဝ်းထွင်ႉယိုဝ်းထႅင်ႈဝႆႉလႅၼ်ၼႆလႄႈ မီးသီႇၵႄႈဢမ်ႇပေႉ တေဝႃႈၵၢၼ်သိုၵ်းၼႆၶႃႈ။ ၼႆႉတိုၵ်ႉလႅၼ်ႈပၢႆႈလၢႆလၢႆ ပိူၼ်ႈဝႃႈ မႄႈႁၢင်ႈပၢႆႈ မႄႈႁၢင်ႈပၢႆႈဝႃႈ ဢူၺ်းၸဝ်ႈ မၼ်းၶႅမ်ႉၶႃႈ။ ႁႃး တိုၵ်ႉဢိတ်းမႃးသူဢႃႈ တိုၵ်ႉၶႃႈ။ တိုၵ်ႉတႄႉ တိုၵ်ႉလႄႈ တိုၵ်ႉၽွင်ႈလႄႈ ၵမ်ႈၽွင်ႈ ဢဝ်တမ်ၶဝ်ႈသၢၼ်ႁႂ်ႈထူင်ဝႆႉလႄႈ မၼ်းၶၢမ်ႇလႆႈ ၶဝ်ၸိူဝ်းၼႆႉၼႆႉ။ ၽီလိပ်းၵေႃႈမႃးဝႃႈၼႆ ယႃႇပေမႃး ၵဝ်ဢမ်ႇၶၢမ်ႇလႆႈ ၵဝ်ၼႆႉ ၽၼ်ၵဝ်ၼႆႉ ပၢႆႈမူတ်း။ ၵေႃႈလီဢိတ်းလႄႈ ၵဝ်ၼႆႉ ၽၼ်ၵဝ်ပၢႆႈသဵင်ႈယဝ်ႉဢႃႈ။ ၶၢမ်ႇမူတ်း တွင်းၶဝ်ၵႂႃႇလႄႈ မိူဝ်ႈၵၼ်ၼႃႇ ၵႆႉၼႆႉ မၼ်းၸၢင်ႈၸဵၼ်းၸႃးႁိုဝ်ၼေႃႈ။ ၸဝ်ႈၶုၼ်ႁေႃၶမ်းၼႆႉ တိုၼ်းၵူဝ်တႄႉ ၼႃႈပေႃးႁႅၵ်ႇၸဝ်ႈ ႁွင်ႉၼႃႈၸီႉပိူၼ်ႈ ၼမ်ႉလၢႆးပေႃးလူင်းၶေႃးယဝ်ႉ ယူႇသိုဝ်ႈ ဢွတ်ႇ ဢွတ်ႇ ၶုၼ်ႁေႃၶမ်းၼႆႉ ၵူဝ်ၼႃႇဢႃႈ။ ပေႃးၼၼ် ၵၢမ်ႇၵူၼ်းမၼ်းယူႇ ဢွတ်ႇ ၼႆဝႃႈ။ ဢမၢတ်ႈၽွင်းမိူင်းဝႃႈ ဢၢႆႈ မႄႈၶႃႈၸဝ်ႈၵေႃႈ ၶဵင်ႇႁႆႈၵၼ်ဢိတ်းၵႂႃႇ။ လူင်ၸဝ်ႈၵေႃႈ ဢဝ်သူဝႃႈလႃႈ ဢဝ်သူဝႃႈ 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 ဢဝ်သူဝႃႈ။ ၵဝ်ပႂ်ႉသူဝႆႉၼႃႇ ပႂ်ႉသူဝႆႉ ၽၼ်ၵဝ်လႆႈၵႂႃႇယဝ်ႉၼႆ ၵႂႃႇယဝ်ႉ။ ဢလူဝ်း ၵူဝ်တႄႉ ၵမ်းၼႆႉတႄႉ ၵူဝ်တႄႉ။ ဢလူဝ်း မီးဢၼ်ၵေႃႉၵႃႈတႄႉ မိူင်းပိၼ်ႈယွၼ်ႉၼႆႉ ပိၼ်ႈတႄႉၼေႃႈ။ ယဝ်ႉ ၵမ်းၼႆႉ ၽီၸွင်ႈၽိူၵ်ႇထီးၶၢဝ် ၽီၸွင်ႈၽိူၵ်ႇထီးၶၢဝ် မိူင်းဢရုၼ်ႇၼဝတီႇၼၼ်ႉ ဢီးလူၸဝ်ႈ ၸဝ်ႈႁေႃၶမ်းၼႃႇ ၵမ်းၼႆႉ ႁင်းၶဝ်ထိူၼ်ႇၵႂႃႇ ဝႃႈၸဝ်ႈယႃႉသေႇ ၵမ်းၼႆႉၼေႃႈ။ ၸဝ်ႈယႃႉသေႇဢိူၺ်း ၸဝ်ႈယႃႉသေႇၼႆဝႃႈ ၸဝ်ႈတပႄးၸဝ်ႈမိူင်းဢရုၼ်ႇၼဝတီႇႁိုဝ် မိူဝ်းဢဝ်မေးမၼ်းၼႃးမွၵ်ႇတေႇတဝႃႇႁေ မိူဝ်ႈလဵဝ်ၼႆႉ ၽီလိပ်းၽီယၵ်ႉၶဝ် ၵႃလူၼ်ႇၶဝ် ၸဝ်ႈၸွင်ႈၶဝ် ပိူၼ်ႈမႃးၶဵင်ႇဝႆႉ ပဵၼ်တပ်ႉပဵၼ်တႃႇလူင်ယဝ်ႉဝႃႈ။ ပေႃးဢမ်ႇၸႂ်ႈတပႄးၸဝ်ႈၼႆႉ တေဢမ်ႇမီးၽႂ်ပေႉလႆႈယဝ်ႉၵႃႈ ၸဝ်ႈပၼ်မၼ်းဝႆႉဝႆႉတႃႉ မၼ်းၶၢမ်ႇလႆႈယဝ်ႉယဝ်ႉၼႆဝႃႈ။ မၼ်းၵေႃႈ ၸဝ်ႈယႃႉသေႇၵေႃႈ ႁူႉၵမ်ႇၼႃႇ မိူဝ်ႈလႅင်းမႃး ႁိူၺ်း တပႄးဢႃႈ ၼေႃႈၼေႃႈ ၶိင်ႇမွၵ်ႇၵေႃႈ ပိူၼ်ႈမွၵ်ႇ၊ ၶိင်ႇမၢၵ်ႇၵေႃႈ ပိူၼ်ႈမၢၵ်ႇ၊ တင်းသၢၵ်ႈလႄႈတင်းၶူၵ်ႉ မၼ်းလွတ်ႈၵၼ်လႆႈလၢၼ် တပႄးၶႂ်ႈႁူႉ။ မၼ်းႁူႉၵႂၢမ်းၸိူင်ႉၼၼ်ၵေႃႈ ယင်းၶႃႈ မွၵ်ႇမွၵ်ႇမၢၵ်ႇမၢၵ်ႇၶႃႈ ယႃႉသေႇ။ မၼ်းပဵၼ်ၶိင်ႇမွၵ်ႇၵေႃႈ ပိူၼ်ႈမွၵ်ႇၼႆ ယႃႉသေႇထိုင်မႃး မၼ်းမွၵ်ႇ။ ပေႃးမွၵ်ႇလႆႈၵိၼ်ၶႃႈၼႃႈ၊ ပေႃးမၢၵ်ႇမၼ်းလႆႈၵိၼ်ၶႃႈၼႃႈ။ တင်းၶူၵ်ႉလႄႈတင်းသၢၵ်ႈ ပိူၼ်ႈလွတ်ႈၵၼ်လႆႈ။ ၶူၵ်ႉယင်းၶႃႈ၊ ၶူၵ်ႉတမ်ႇပူႇၶႃႈ၊ မၢၵ်ႇမူႇၶႃႈ။ ၶိုၵ်ႉတႄႉ မဵဝ်းႁူႉ သူၼႆႉ ယႂ်ႇတၢၼ်ႇၼႃႈယဝ်ႉ လီဢဝ်မေး ဝႃႈၼႆ။ ဢေႃႈ ဢေႃႈ ၶႃႈ ၶႃႈပဵၼ်ႁူႉၶႃႈ၊ ၶႃႈပဵၼ်ႁူႉလွင်ႈၶႃႈ။ ဢဝ်မေးႁႃႉၼေႃႈ။ ဢဝ်မေး။ ဢေႃႈ တေဢဝ်ၽႂ်ၶႃႈ၊ တေဢဝ်ၵူၼ်းၶႃႈ သမ်ႉၸႂ်ႈမဵဝ်းၵူၼ်းၶႃႈလႄႈ ပူႇယႃႉသေႇ ၶႃႈသမ်ႉပဵၼ်မဵဝ်းမွၵ်ႇမူၶႃႈလူး၊ သမ်ႉတေၵႂႃႇဢဝ်ၵူၼ်းၼႆႉ ၵူၼ်းႁၢႆႉ ၵူၼ်းၵႅမ်ႈ ဢၼ်ၼႆႉ ၵူၼ်းၵိၼ်ဢၢႆၽိုၼ်းဢၢႆၽႆးလႄႈ ၵိူတ်ႇဢွၵ်ႇမႃးၼႆႉ ၶႃႈၵေႃႈလႆႈၶၢမ်ႇၶႃႈလႆႈဢေႃႈ။ ဢၢႆႈ မၼ်းမီးမိူင်းဢရုၼ်ႇၼဝတီႇပုၼ်ႉ မိူဝ်ႈလဵဝ်ၼႆႉ တိုၵ်ႉပဵၼ်ပွႆးတိုၵ်းဢႃႈ၊ တိုၵ်ႉပဵၼ်ပွႆးသိုၵ်း ပွႆးတိုၵ်းပႆႇပဵၼ်ၵေႃႈ ပွႆးၵႂႃႇတပႄးၵေႃႈ မိူဝ်းလႃႈ မိူဝ်းၼႃႈတၢင်းၸၢၼ်းၼႆႉ သိုဝ်ႈသိုဝ်ႈလႃႈ။ ၼၢင်းမွၵ်ႇတေႇတဝႃႇၼႆႉ တူၵ်းႁိပ်ႇၶိမ်းၵိၼ်ၸႂ်ၼႆယဝ်ႉ။ ၽီယၵ်ႉၵေႃႈမႃးထၢမ်ဝႃႈ၊ ၽီလိပ်းၵေႃႈမႃးထၢမ်ဝႃႈ၊ ၵႃလူၼ်ႇၵေႃႈမႃးထၢမ်ဝႃႈ။ ပၢၵ်ႇၸဝ်ႈၸွင်ႇၵေႃႈ မႃးထၢမ်ဝႃႈ ထႅင်ႈ 7 ဝၼ်းၼႆႉ ဢူႈၶဝ် တေယွင်ႇယဝ်ႉ မိူဝ်ႈလဵဝ်ၼႆႉ ၽၼ်ဢူႈၶဝ် ပေႃးၶႂ်ႈပၢႆႈသဵင်ႈယဝ်ႉ။ ၼၢင်းႁၢင်ႈၶႃႈၵေႃႈ ပူႇ ၼၢင်းမွၵ်ႇတေႇတဝႃႇ မၼ်းၵိူတ်ႇၼႂ်းမွၵ်ႇတေႇတဝႃႇ ၵိူတ်ႇၼႂ်းမွၵ်ႇတေႇတဝႃႇလႄႈ ၽီ မၼ်းၵိူတ်ႇၼႂ်းတွၵ်ႇမွၵ်ႇတေႇတဝႃႇလႄႈ ၸဝ်ႈႁေႃၶမ်းၵဵပ်းလဵင်ႉၼၼ်ႉ ဢူဝ်း မိူၼ်ၵၼ်ၼႃႇႁႃႉ ၵေႃႉၼၼ်ႉမိူၼ်ၵၼ် တေလႆႈဢဝ်ၼၼ်ႉ ၵျႃႉ ပေႃးပဵၼ်ၼၼ် ၶႃႈပႄႉၶဝ်ယွၼ်းမိူဝ်းႁႃႉၼေႃႈ။ မိူဝ်းလႃႈ ၶႃႈပႄႉၶဝ်ယွၼ်းပိၺ်ႇၺႃႇထႃႇရသထႅင်ႈၶႃႈ။ ဢဝ် ၸဝ်ႈယႃႇသီႇ ဢဝ်ဝီးပၼ်မၼ်းဢၼ်ၼိုင်ႈၼေႃႈ ဝီး ဝပ်ႉဝႅပ်ႉ ဝႅပ်ႉဝႅပ်ႉၼႆႉ သမ်ႉၶွၼ်ႉၸွၵ်းဢၼ်ၼိုင်ႈ ပၼ်မၼ်းၼႆႉ ပၼ်မၼ်းၶွၼ်ႉၸွၵ်းလူင်ဢၼ် သူးတွင်းလဵၵ်ႉၵေႃႈလႆႈ ၶိုၼ်းၸွၵ်းလဵၵ်ႉၵေႃႈလႆႈၼႃႇ ၵေႃႈမႆႈ လၢပ်ႈသင်ႇၺႃႇၵေႃႈ ပၼ်မၼ်းၵႂႃႇႁေ ၵေႃႈမႆႈၼေႃႈ သွၵ်းတိၼ်ဝိၼ်ၵေႃႈ ပၼ်မၼ်းၵႂႃႇႁေ ၵၢင်ႇၶႃသႅင်ၵေႃႈ ပၼ်မၼ်းၵႂႃႇႁေ မၼ်းလႆႈၸေးၼႆ ၵေႃႈလႆႈတႄႉ မၼ်းၵေႃႈ ၵျေႃႉလဵၵ်ႉ ၶိုၼ်ႈၵွင်ႈၵၢင်ႇၵႃႈႁၢဝ်ၵႂႃႇၼေႃႈ ဝိၼ်ၶိုၼ်ႈၵႂႃႇ ၵႂႃႇမိူဝ်းၼႃႈတၢင်းၸၢၼ်း သိုဝ်ႈသိုဝ်ႈ ဝႃႈလႆႈၵႂႃႇမိူဝ်းႁၼ်ၵႃၼႆႉ လမ်ၽိတ်း ၵႃႁၢဝ်ၼႆႉ သမ်ႉပေႃးၵၢမ်ႇယႃႉ ယႃႉဝႃႈ ဢေႃႈ မိူင်းၼၼ်ႉယဝ်ႉ ၶဝ်ပဵၼ်မိူင်းၼၢင်းၵၢင်ၼူၼ်းၵူၼ်းသဝ်း လဝ်ႈၽႅင်ၶဝ်လႅင်ဝႅၼ်းဝႅၼ်းသႅၼ်းသၢဝ် ၸွႆႈဢွၵ်ႇၶမ်း ဢလူင်ၼႃႈဝတ်ႉတီႈ ပိူၼ်ႈဝႃႈ ၼၢင်းမွၵ်ႇတေႇတဝႃႇ လဝ်ႈၼႃႇ ၸွႆႈႁူၼ်တႅင်ႇပီပီ ၸွႆႈႁူၼ်တႅင်ႇသၢဝ် ဢၼ်ယွတ်ႈထူၺ်ပီ မိူင်းၼၼ်ႉ မၼ်းၸႂ်ႈႁိုဝ် လွႆးပွႆးၵေႃႈၵႃႈၶိုၼ်း ဢလူဝ်းၼေႃႈ ဢၢႆႈၵႃႈလူးၵႃႈၵေႃႈ ၼင်ၸႂ်ၼႆႉ ပေႃးၵဝ်တေဝိၼ်မိူဝ်း မိူဝ်ႈၼႆႉတႄႉ ၵူဝ်ၵႃႈၸိူဝ်းၼၼ်ႉ ႁူးလွင်ႈၵဝ်ၼႆႉ မၼ်းၵေႃႈလူင်းဢေႈ လူင်းဢေႈ ငႃးဢွၵ်ႇသွၵ်းၵိၼ်သႂ်ႇထူင်ဢေႈ ဢဝ်လႅဝ်းသႂ်ႇထူင်ဢေႈ ၶွၼ်ႉၸွၵ်းဢွၼ်သႂ်ႇထူင်ဢေႈ လီဢွၼ်ၵေႃႈသႂ်ႇထူင်မူတ်း ပႅတ်ႈ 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 ၶဝ်ဝဵင်းမိူင်း ႁႃး ၵမ်ႈၽွင်ႈ သဵင်တမ်ၶဝ်ႈမၼ်းဢိူဝ်ႈ ဢူၺ်း ၵုင်ႇၵုင်ႇၵၢင်ႇၵၢင်ႇ မၼ်းၸႂ်ႈၵၢပ်ႈႁူင်းသီႇၸိူင်ႉၼႆလူးၼေႃႈ လိုၵ်ႉၵလိူင်ႇ တၵ်ႉၵလၢင်ႇ တူၵ်းၵူလူင်း ပၼ်ႇသဵင် ယဝ်ႉၵႃႈဢိူဝ်ႈ သူဢႃႈ ယဝ်ႉသီႇပဵတ်းဢိူဝ်ႈ လုၵ်ႈဢွၼ်ႇသူလူး ဢမ်ႇၶၢႆႉဢႃႈ ၶမ်းၸူဝ်ႈ ၵေႃႈလႆႈၶၢႆႉယူႇ ပူႇႁဝ်းလူး ၼၢႆးႁဝ်းလူး ပူႇမွၼ်ႇၼၢႆးမွၼ်ႇၶဝ်တႄႉ ၶဝ်ပေႃးၶၢႆႉၼႃႇၵႃႈယဝ်ႉ ပေႃးဢမ်ႇၶၢႆႉၼႆ ဢမ်ႇလႆႈၼေႃႈ ပိူၼ်ႈတေႁႆႈဢၼ်ၼၼ်ႉၼႆ ပိူၼ်ႈတေမႃးဢဝ်ႁဝ်းဢၼ်ၼႆႉ ပိူၼ်ႈတမ်ၶဝ်ႈႁဵတ်း ၸၢၼ်ႈယိတ်ႉထူင်ဝႆႉၼေႃႈ မၼ်းၸဝ်ႈပတ်ႉ တုင်ႇၶိုၼ်ႈမိူဝ်းၵမ်းၼႆႉ မိူဝ်းတီႈႁေႃၶမ်း ၶုၼ်ႁေႃၶမ်းၵေႃႈ ၼင်ႈငဝ်ယူႇဝႃႈ ၼင်ႈငဝ်ယူႇ မၼ်းၸဝ်ႈမိူဝ်းဝႆႈမိူဝ်းသႃ ၼေႃႈၼေႃႈ ၸႂ်ၶေႃးဢမ်ႇၸႃႉၼႆၶႃႈၼေႃႈ။ ၸႃႉၵေႃႈဝႃႈ ဢမ်ႇၸႃႉၵေႃႈဝႃႈႁေ လုၵ်ႉလႂ်မႃးၼႆႉႁေ ၶဝ်လုၵ်ႉမိူင်းၵႆ ၽႆးလၵ်းမႃးၼႆၶႃႈဢေႃႈ။ လုၵ်ႉမိူင်းလႂ်မႃး။ ၶဝ်လုၵ်ႉမိူင်းပႃႇရႃႇၼသီႇ ပီႇၵျီးမႃးၼႆၶႃႈ။ ပဵၼ်လုၵ်ႈၽႂ်။ ၶဝ်ပဵၼ် ၸႂ်ႈလုၵ်ႈၵူၼ်းၶႃႈ၊ ၶဝ်ပဵၼ်လုၵ်ႈမွၵ်ႇမူဢေႃႈ။ မွၵ်ႇမူ။ ၸႂ်ႈၶႃႈဢေႃႈ။ ပေႃးပဵၼ်ၵူၼ်းၸၢႆးၸိူင်ႉသူၼႆႉ ပဵၼ်လုၵ်ႈမွၵ်ႇၵေႃႈ လႆႈၸႂ်ယႂ်ႇလူးၼႆ။ ပေႃးပဵၼ်ၵူၼ်းယိင်းၼႆႉ ဢၢႆႈမၼ်း မၼ်းယၢပ်ႇယူႇဢၼ်ဝႃႈ သုၵ်ႉသၵ်ႉၼႃႇ ၼေႃႈၼေႃႈ ၼႆႉယူႇတီႈၶႃႈ။ ႁဝ်းၵေႃႈမီးဢႃႈ လုၵ်ႈယိင်းဢႃႈ ၼၢင်းမွၵ်ႇတေႇတဝႃႇဝႃႈ မၼ်းတေတၢင်ႇဝၢႆးလႅၼ်ႈၵႂႃႇ လႄႈၵေႃႈဢမ်ႇႁူႉၼႆ၊ မၼ်းတေၵေႃႉၸီးလႅၼ်ႈၵေႃႈဢမ်ႇႁူႉ။ လိူဝ်ႁႅင်းႁဝ်းယဝ်ႉ။ မိူဝ်ႈလဵဝ်ၼႆႉ ပဵၼ်ၵူၺ်းသိုၵ်းၵေႃႈ မိူဝ်ႈလဵဝ် ၵူၺ်းတိုၵ်းၼႆႉ ပႆႇပဵၼ်ထႅင်ႈဢိတ်းဝႆႉဢႃႈ။ ထႅင်ႈ 2-3 ဝၼ်းဝႆႉဢႃႈ။ ႁဝ်းဝၢင်းပိူၼ်ႈၼႆႉ 7 ဝၼ်း ႁဝ်းမႃးထၢမ်ၼႆႉ ႁႂ်ႈၶဝ်မႃးထၢမ်ယၢၼ်ႇသေသေ ႁဝ်းတေပၢႆႈၼႆ။ ဢေႃႈ ၼၢင်းဢၢင်ႈၶႃႈၵေႃႈ ၼၢင်းမွၵ်ႇတေႇတဝႃႇ ႁဝ်းမီးၼႆႉ။ ၼေႃႈၼေႃႈ တီႈမိူင်းလႂ်ၵေႃႈ ၵႂၢႆးလီၶႃႈၼေႃႈ မႃးထၢမ်ၶႃႈၼေႃႈ။ မိူင်းၽီလိပ်းၼႆႉၵေႃႈ ၶႂ်ႈယိပ်းၼႃႇဝႃႈ မိူဝ်ႈပေႃးၶုၼ်ၼိုင်ႈၵေႃႈလူး။ သင်ဝႃႈမိူင်းၽီယၵ်ႉၼႆႉၵေႃႈ ႁၵ်ႉၼႃႇဝႃႈ ႁႃႉ ပေႃးလႆႈသုတ်းသိၼ်ႈၽႃႇမိူဝ်းလဵၼ်ႈၼၼ်ႉၼႆႉ။ ၼၼ်ႉသင်ဝႃႈမိူင်းၵႃဝႃႈ ၶႂ်ႈၶၢင်းၽႃလူး ဢီးႁဝ်းၼႃႇသေလႄႈ ဢမ်ႇလႆႈသုပ်ႇၸုပ်ႇသူပ်းၶဝ်ႈမွၵ်ႈ ၸွပ်ႈၸွပ်ႈၸႅပ်ႈၸႅပ်ႈၼႆႉ။ ၼၼ်ႉသင်ဝႃႈ ပၢၵ်ႇၸဝ်ႈၸွင်ႇဝႃႈ ၼႂ်းၶႅၼ်းၼႃႇယဝ်ႉဝႃႈ လွင်ႈၶႂ်ႈလႆႈမေးၼႆႉတႄႉ ဢမ်ႇလႆႈ ၼႃႈလွမ်ႉတႃလႅမ်ႉၼႆႉ။ ပေႃးဢမ်ႇပၼ်ၶဝ်ၶႃႈလူး။ ပေႃးဢမ်ႇပၼ်တႄႉ 7 ဝၼ်းၼႆႉတႄႉ မိူင်းႁဝ်းၼႆႉတႄႉ ပဵၼ်ၵၼ်မူတ်းလႄႈ။ ႁဝ်းတႄႉႁူႉ ပေႃးၶမ်ႈသူၼႆႉတႄႉ ပၢႆႈမူတ်းၼႆ။ ပၢႆႈႁၢင်ႈၶႃႈလႃႈ ၶဵင်ႇတူၺ်းပတ်ႉတူၺ်းၶႃႈ။ ၶဵင်ႇတႄႉၶဵင်ႇၵႃႈ ၶဵင်ႇၵူၼ်းႁႃႈၵူၼ်းႁူၵ်းၵေႃႈ ယိုဝ်းၵွင်ႈထုပ်ႉထုပ်ႉထၢင်ႇထၢင်ႇၵေႃႈ လႅၼ်ႈလီယဝ်ႉ။ ဢၼ်ၼၼ်ႉဝႆႉ ၼေႃႈ ၼေႃႈ တီႈၶႃႈၼေႃႈ။ ၼၢင်းမွၵ်ႇတေႇတဝႃႇၼႆႉ မၼ်းပဵၼ်သဵတ်ႈၸႃႇၽႂ်ၶႃႈလႃႇ၊ မၼ်းထုၵ်ႇလႆႈပၼ်ၽႂ်ၶႃႈလႃႇ၊ ဢၼ်ၸဝ်ႈဝူၼ်ႉဝူၺ်ႇၽၢၼ်ႇတူၺ်း ၸဝ်ႈဢၢၼ်းပၼ်ၽႂ်ၶႃႈလႃႇ။ ဢၼ်ၼၼ်ႉၵေႃႈ မႃးတၢင်ႇပၼ်ၽႂ်ယဝ်ႉ။ တေဝႃႈဢဝ် တေဝႃႈပၼ်ၵူၼ်း မၼ်းသမ်ႉၸႂ်ႈလုၵ်ႈၵူၼ်း မၼ်းပဵၼ်လုၵ်ႈမွၵ်ႇဝႆႉဢႃႈ။ ဢေႃႈ ပေႃးထၢၼ်ႇဝႃႈ ပဵၼ်လုၵ်ႈမွၵ်ႇဝႆႉၼႆ ၶႃႈၵေႃႈသမ်ႉပဵၼ်မွၵ်ႇမူဝ်ၵဝ်ႇ။ မၼ်းၼၢင်းပႆႇမီးၽူဝ်ၶႃႈၼေႃႈ။ မီး မီး။ ဝႃႈမီးၽူဝ်ၼႆ မိူဝ်ႈလဵဝ်ၼႆႉ ၵႄႈၶႃႈလႃႇ ၶႃႈၸဝ်ႈၶဝ်ၵေႃႈ ပဵၼ်တႄႉပဵၼ်ႁေႃၶမ်းႁေႃၶႃႈလႄႈ ၵူၺ်းၵႃႈ ဢမ်ႇမီးၶႃႈ ဢမ်ႇမီးၶႃႈ ၸွမ်းၵူၼ်းၸွမ်းၼႆလႄႈ ၶႃႈတႄႉ ၸႂ်မီးသူပ်းလႄႈ မီးလွင်ႈတၢင်းႁၵ်ႉလႄႈ မႃးထၢမ်တူဝ်ၸႂ်ၵွႆးၶႃႈဢေႃႈ။ ၶႃႈၵေႃႈ ယွၼ်းလုၵ်ႈၶူၺ်ၸဝ်ႈပဵၼ်ႁိုဝ်ၶႃႈ။ ဢႃႈ သူယႃႇပေလၢတ်ႈဢႃႈ ႁိုဝ်လႄႈ ဢမ်ႇလႆႈလၢတ်ႈၶႃႈ။ သူႁဝ်းတင်းမိူင်းႁဝ်း ယင်းၶႂ်ႈႁတ်းၶဵင်ႇပိူၼ်ႈ သူၵေႃႉလဵဝ်ၵူၺ်း မီးသင်ဢိတ်းၽႃႇလိၼ်လၢႆမိုဝ်းပဝ်ႇ သမ်ႉဢၼ်ဢွင်ႇႁႃႉ။ ဢွင်ႇၶႃႈဢေႃႈ။ သူဢၼ်တၢႆ သူဢၼ်တၢႆပျေႃႇႁႃႉ၊ ပျေႃႇၶႃႈဢေႃႈ။ ဢၼ်ဢဝ်ႁႃႉ၊ ဢၼ်လႆႈႁႃႉ၊ လႆႈဢမ်ႇလႆႈတႄႉ ဢမ်ႇႁူႉလႄႈၶႃႈၼေႃႈ။ သူသမ်ႉယႃႇၵတ်ႉႁႃႉ၊ ဢေႃႈ ၵွမ်ႉတိူဝ်ႉလႆႈၵတ်ႉၶႃႈ။ 2-3 မိုၼ်ႇလႄႈ။